ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 14 လိူၼ်ဢေႇပရႄႇ ပီၶရိတ်ႉ 2025 ပီတႆး 2119 ၼီႈ လိူၼ်ႁႃႈလွင်ႈ 2 ၶမ်ႈ ဝၼ်းၸၼ် ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းယိၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ လူင်ပွင်ၸိုင်ႈထႆး လၢတ်ႈသင်ႇဝႆႉ တွၼ်ႈတႃႇပွႆးသွၼ်းၼမ်ႉ ဢိၵ်ႇပႃး ပွင်ႇၵႂၢမ်းလွင်ႈသၢင်းၵျၢၼ်ႇၶႃႈဢေႃႈ။ ႁွင်ႈၶၢဝ်ႇသၢင်းၵျၢၼ်ႇ ဝၼ်းထီႉ 12 ထိုင်ဝၼ်းထီႉ 17 ၼႆႉ ၼင်ႇႁိုဝ်လွင်ႈသိူဝ်းတေဢမ်ႇလႆႈပဵၼ်လွင်ႈၶီၼၼ်ႉ ၵူၼ်းလဵၼ်ႈၼမ်ႉ ထုၵ်ႇလီလႆႈႁပ်ႉႁူႉသေ ႁဵတ်းသၢင်ႈၸွမ်းၼႆ လူင်ပွင်ၸိုင်ႈထႆး ဢွၵ်ႇလိၵ်ႈပိုၼ်ၽၢဝ်ႇဝႆႉၼင်ႇၼႆ။ မဝ်းလဝ်ႈသေၶပ်းလူတ်ႉ တေလႆႈႁပ်ႉတူတ်ႈတၢမ်ႇတူတ်ႈၶွၵ်ႈ 1 ပီ၊ ၸႂ်ႉၶိူင်ႈသိတ်းၼမ်ႉႁႅင်းသုင် ၼႆႉ ၸၢင်ႈယဵၼ်းပဵၼ်တူတ်ႈတၢမ်ႇ ႁဵတ်းႁႂ်ႈၵူၼ်းမၢတ်ႇၸဵပ်း။ ယိပ်းၵူၼ်ႈယိပ်းၼူမ်းပိူၼ်ႈ တေလႆႈႁပ်ႉတူတ်ႈၶွၵ်ႈ 10 ပီ လႄႈ တူတ်ႈတၢမ်ႇငိုၼ်း 200,000 ဝၢတ်ႇ။ ၶၢႆလဝ်ႈတေႃႇလုၵ်ႈဢွၼ်ႇ တူတ်ႈၶွၵ်ႈ 1 ပီ။ ၼုင်ႈၶူဝ်းပိတ်းပွတ်းလိူဝ်ႁႅင်း ထိုင်တီႈႁၼ်တႂ်ႈႁၼ်လိူဝ် ၼၼ်ႉသမ်ႉ တူတ်ႈတၢမ်ႇငိုၼ်း 5,000 ဝၢတ်ႇ။ သင်ၸိူဝ်ႉပိူၼ်ႈဢမ်ႇၽွမ်ႉ ယွၼ်းၼွမ်းယူႇလႄႈ တဵၵ်းႁူတ်းၼမ်ႉပိူၼ်ႈ ဢဝ်မုၼ်တႃးၼႃႈပိူၼ်ႈ ၸိူဝ်းၼႆႉၸိုင် တေလႆႈႁပ်ႉတူတ်ႈၶွၵ်ႈ ဢမ်ႇၼၼ် တူတ်ႈငိုၼ်း 10,000 ဝၢတ်ႇ။ ဢဝ်ၶူဝ်းၶွင်ပိူၼ်ႈၵွႆ မိူၼ်ၼင်ႇမိုဝ်းထိုဝ် ၶူဝ်းၶွင်ဢၼ်ၸပ်းတူဝ်ပိူၼ်ႈမႃး ၸိူဝ်းၼႆႉၸိုင် တေလႆႈႁပ်ႉတူတ်ႈၶွၵ်ႈထိုင် 3 ပီ ၸဵမ်ၸိူဝ်းၼႆႉ။ လွင်ႈၸိူဝ်းၼႆႉ ယူႇတီႈပလိၵ်ႈထႆး လႄႈ ၸဝ်ႈၼႃႈတီႈထႆးၶဝ် တေလႆႈႁပ်ႉပုၼ်ႈၽွၼ်းၼၵ်းၼႃသေ ၵုမ်းတူၺ်းၵႂႃႇလီလီ ႁႂ်ႈႁဵတ်းၸွမ်းပၵ်းပိူင်မၢႆမီႈ လႄႈ ႁႄႉၵင်ႈပၼ်သုၼ်ႇလႆႈၵူၼ်းမိူင်း ၸိူဝ်းပျေႃႇမူၼ်ႈပွႆးသွၼ်းၼမ်ႉ ဝႃႈၼႆဝႆႉ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ ၵမ်းၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ဝၼ်းသၢင်ႇၶၢၼ်ႇ သၢင်းၵျၢၼ်ႇ ႁိုဝ် ဝၼ်းလဵၼ်ႈၼမ်ႉ ဢၼ်ထႆးႁွင်ႉဝႃႈ ဝၼ်းသူင်ႇၵရၢၼ်ႇ ၼႆၼၼ်ႉၶႃႈဢေႃႈ။ ဝၼ်းမႁႃႇသၢင်ႇၶၢၼ်ႇ ႁိုဝ် ဝၼ်းၽြႃးဝၼ်းမႃး ပဵၼ်ဝၼ်းဢၼ်လႆႈႁပ်ႉဢူဝ်ႇငဝ်း တီႈၾိင်ႈႁိၵ်ႈႁွႆးႁူဝ်ႇလီႇ ၸိုင်ႈမိူင်းဢိၼ်းတီးယႃးၼၼ်ႉမႃးလႄႈ ပီႈၼွင်ႉထႆး ၼႂ်းမိူင်းထႆး တေႁွင်ႉဝႃႈ ဝၼ်းသူင်ႇၵရၢၼ်ႇ၊ မၢၼ်ႈသမ်ႉဝႃႈ တၵျၢၼ်ႇ၊ တႆးၵမ်ႈၽွင်ႈၵေႃႈ တေဢွၵ်ႇငၢႆးမၢၼ်ႈဝႃႈ သၢင်းၵျၢၼ်ႇ။ ၵူၺ်းၵႃႈ ပီႈၼွင်ႉတႆး တၢင်းမိူင်းတႆးပွတ်းဢွၵ်ႇၶူင်း ထႆးယူၼ်း 12 ပၼ်းၼႃးၶဝ်တႄႉ ႁိၵ်ႈၶၢၼ်ၵၼ်ဝႃႈ ဝၼ်းသၢင်ႇၶၢၼ်ႇ ၽြႃးဝၼ်းမႃး။ ၾိင်ႈသၢင်းၵျၢၼ်ႇၼႆႉ မီးၸိူင်ႉႁိုဝ်၊ မိူင်းထႆးမၵ်းမၼ်ႈၸိူင်ႉႁိုဝ်၊ မိူင်းတႆးသမ်ႉ မီးၾိင်ႈၸိူင်ႉႁိုဝ်ၼႆၼၼ်ႉ ၽူႈတႅမ်ႈလိၵ်ႈမွၼ်းၶိူဝ်း တႅမ်ႈဝႆႉသေ ၸၢႆးႁၢၼ်သႅင် လႄႈ ယိင်းႁွမ်ႁိူင်း တေႁူမ်ႈၵၼ်ႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၾိင်ႈႁိတ်ႈႁွႆးႁူဝ်ႇလီႇ ႁူဝ်ႇလီႇ မိူင်းဢိင်းၵလႃး ဢိၼ်းတီးယႃးတႄႉ ၽွင်းၶၢဝ်းသၢင်ႇၶၢၼ်ႇ သၢင်းၵျၢၼ်ႇၼႆႉ ၶဝ်ဢဝ်သီၽွင်ၽုၵ်ႇသႂ်ႇၵၼ်။ ၵူၺ်းၵႃႈ တၢင်းမိူင်းထႆး မိူင်းမၢၼ်ႈ မိူင်းတႆး လႄႈ လၢႆလၢႆမိူင်းတႄႉ ဢဝ်ၼမ်ႉမႃးႁူတ်းၵၼ် တႅၼ်းတၢင်ၽွင်သီ ႁႂ်ႈမႅၼ်ႈတၢင်းၶၢဝ်းၾိင်ႈၾႃႉမႆႈႁွၼ်ႉ ၼႂ်းၽွင်းလိူၼ်ဢေႇပရႄႇ။ ၾၢႆႇၼိုင်ႈၼႆႉၵေႃႈ ယုမ်ႇယမ်ဝႃႈ ဢဝ်ၼမ်ႉလၢင်ႉ လွင်ႈႁူၵ်းႁၢႆႉၸႃႉ လွင်ႈဢမ်ႇလီတၢင်းလူင် ဢွၵ်ႇႁၢင်ႇယၢၼ်တူဝ်ၶိင်း ႁႂ်ႈမီးတၢင်းၵတ်းယဵၼ်တူဝ်လႄႈတင်းၸႂ်။ ၵႂၢမ်းဝႃႈ သူင်ႇၵရၢၼ်ႇ ႁိုဝ် သၢင်ႇၶၢၼ်ႇၼၼ်ႉ လူႉတီႈၽႃႇသႃႇသၼ်ႇသၵရိတ်ႉမႃး မီးၵႂၢမ်းမၢႆထိုင်ဝႃႈ ၵၢၼ်လိူၼ်ႈၶၢႆႉ။ ဢွၼ်ၵၼ်ယုမ်ႇယမ်ဝႃႈ ဝၼ်းသၢင်ႇၶၢၼ်ႇ ႁိုဝ် ဝၼ်းသူင်ႇၵရၢၼ်ႇ ပဵၼ်ၽွင်းၶၢဝ်းယၢမ်း ရႃႇသီႇဢုတုလႅၵ်ႈလၢႆႈ။ ထႅင်ႈပိူင်ၼိုင်ႈၼႆႉၵေႃႈ ပဵၼ်ၶၢဝ်းလႅၵ်ႈလၢႆႈပီမႂ်ႇၵေႃးၸႃႇ။ ပီလိူၼ်တႆးႁဝ်း တေတူၵ်းမႅၼ်ႈၼႂ်းၶၢဝ်းလိူၼ်ႁႃႈၼႆသေတႃႉ ထႆးတႄႉၵေႃႈ တေၼပ်ႉဝႃႈ ပီမႂ်ႇထႆးၼႆ ၸွမ်းပီၵေႃးၸႃႇ။ ဝၼ်းပီမႂ်ႇ ၸိုင်ႈမိူင်းသယၢမ်း ထိုင်ဝၼ်းပီမႂ်ႇ ၸိုင်ႈမိူင်းထႆး တင်ႈတႄႇၸုပ်ႈၵွၼ်ႇပၢၼ်ၵဝ်ႇ ထိုင်ၵႃႈပၢၼ်မိူဝ်ႈလဵဝ်ၼႆႉ ဝၼ်းပီမႂ်ႇ ဢၼ်ထိုဝ်ၵၼ်ယူႇၵူႈဝၼ်းၼႆႉ မီးၵၢၼ်ပိၼ်ႇပႆႇမႃးၵူႈၶိူဝ်းၶိူဝ်း။ ၼႂ်းၽိုၼ်လိၵ်ႈၽိုၼ်လၢႆး ဢၼ်ပိုၼ်ၽႄႈ လိၵ်ႈပိၼ်ႇႁဵၼ်းႁူႉ ၽႃႇသႃႇ ပၢႆးပိူင်ၵူၼ်းလႄႈ ၸုမ်းၶူၼ်ႉၶႂႃႉ ၶူဝ်းၵဝ်ႇၶူဝ်းမွၼ်း ၸၼ်ႉၸွမ်ပၢႆးမွၼ်း သဵၼ်ႈပႃႇၵွၼ်ႇ တႅမ်ႈၶဵၼ် လွင်ႈလႅၵ်ႈလၢႆႈဝၼ်းပီမႂ်ႇ ၸိုင်ႈမိူင်းသယၢမ်းလႄႈ ၸိုင်ႈမိူင်းထႆး ပဵၼ်ဢၼ်လီသူၼ်ၸႂ်တႄႉတႄႉ။ ၼိုင်ႈ လိူၼ်ဢၢႆႈ ပီမႂ်ႇထႆးသယၢမ်း။ ပူၼ်ႉမႃးလၢႆႁဵင်ပီ မိူင်းသယၢမ်း ၸိုင်ႈထႆး ၼပ်ႉဝၼ်းပီမႂ်ႇ ပဵၼ်လိူၼ်ဢၢႆႈ လိူၼ်ၸဵင်မႂ်ႇ 1 ၶမ်ႈ၊ လိူၼ် 12 လပ်း ပဵၼ်ဝၼ်းပီသဵင်ႈ။ ပေႃးတူၺ်းၼႂ်းပၵ်းယဵမ်ႈဝၼ်းတႄႉ တေတူၵ်းမႅၼ်ႈမွၵ်ႈႁၢင်လိူၼ်ၼူဝ်ႇဝႅမ်ႇပႃႇ ထိုင်ႁူဝ်လိူၼ်တီႇသႅမ်ႇပႃႇ ပီၼိုင်ႈလႄႈပီၼိုင်ႈ ဢမ်ႇမိူၼ်ၵၼ်။ သွင် ဝၼ်းပီမႂ်ႇပၢၼ်ၵုင်းသီႇဢယုတ်ႉထယႃး ၸိုင်ႈမိူင်းသယၢမ်းၵေႃႈ ယႅၵ်ႈဝႆႉပဵၼ်သွင်ၾၢႆႇ တွၼ်ႈၵၢၼ်တူင်ႇဝူင်းႁေႃၶမ်း လႄႈ တူင်ႇဝူင်းၵူၼ်းမိူင်း။ ပီမႂ်ႇၼႂ်းတူင်ႇဝူင်းႁေႃၶမ်း တိုဝ်းၵမ်ပိူင်ၽႅၼ်လၢႆးၽြၢမ်းႁိၼ်ႇတူႇ မိူင်းဢိၼ်းတီးယႃး တင်ႈတႄႇပီ 457 မႃး မိူၼ်ၵၼ်ၵူႈတူင်ႇဝူင်းႁေႃၶမ်း ၼႂ်းၸဵင်ႇၸၢၼ်းဝၼ်းဢွၵ်ႇ။ ၼပ်ႉဝၢႆးလင်ဝၼ်းသၢင်ႇၶၢၼ်ႇ ႁိုဝ် ဝၼ်းသူင်ႇၵရၢၼ်ႇ တူၵ်းမႅၼ်ႈၼႂ်းဝူင်ႈၵၢင်လိူၼ်ဢေႇပရႄႇ။ ပီမႂ်ႇၵူၼ်းမိူင်းတႄႉ ၼပ်ႉတီႈလိူၼ်ဢၢႆႈ လိူၼ်ၸဵင် 1 ၶမ်ႈ။ ၵူၺ်းၵႃႈ ယၢမ်းလဵဝ်တႄႉ ဢဝ်မႃးၸႂ်ႉတိုဝ်းတင်းသွင်ပိူင် လိူၼ်ဢၢႆႈလႄႈတင်းပီမႂ်ႇသူင်ႇၵရၢၼ်ႇ ႁိုဝ် ပီမႂ်ႇၵေႃးၸႃႇ။ သၢမ် တႄႇပၢၼ်ၶုၼ်ႁေႃၶမ်း တူၼ်ထူၼ်ႈႁႃႈ ၸိုင်ႈထႆးမႃး မၵ်းမၼ်ႈဝၼ်းထီႉ 1 လိူၼ်ဢေႇပရႄႇ ပဵၼ်ဝၼ်းပီမႂ်ႇ တင်ႈတႄႇပီ 1889 မႃး။ ထိုင်မႃးပၢၼ်ၸွမ်ၽူၼ်း ပေႃးၽိပုၼ်းသူင်ၶရၢမ်း ပဵၼ်ၸွမ်ႁွင်ႈလူင်ၸိုင်ႈထႆး ပိုၼ်ၽၢဝ်ႇမိူဝ်ႈပီ 1940 ဝႃႈ မိူင်းထႆးၵေႃႈ တေမၵ်းမၼ်ႈဝၼ်းပီမႂ်ႇ ၼႂ်းဝၼ်းထီႉ 1 လိူၼ်ၸၼ်ႇၼဝႃႇရီႇ မိူၼ်ၼင်ႇၸိုင်ႈမိူင်းဝၼ်းတူၵ်းၼႆသေ လႆႈၸႂ်ႉတိုဝ်းမႃးတေႃႇထိုင်ဝၼ်းမိူဝ်ႈၼႆႉ။ ၾိင်ႈလဵၼ်ႈၼမ်ႉၽွင်းသင်ၶၢၼ်ႇ သၢင်းၵျၢၼ်ႇၼႆႉ ဢမ်ႇၵွမ်ႉၼႂ်းမိူင်းထႆးၵူၺ်း၊ ၼႂ်းမိူင်းမၢၼ်ႈ မိူင်းတႆး ၵမ်ႇပူးၶျႃး မိူင်းလၢဝ်း သိပ်းသွင်ပၼ်းၼႃး မိူင်းၶွၼ် တႆးတႂ်ႈၶူင်း တႆးၼႂ်းမိူင်းၶႄႇ ႁူမ်ႈတင်းဝႅတ်ႉၼမ်း မၢင်ၸႄႈတွၼ်ႈ သီလင်ႇၵႃႇ လႄႈ ဢိၼ်းတီးယႃး ၸိူဝ်းၼႆႉၵေႃႈ မီးမိူၼ်ၵၼ်။ ပိုၼ်းပဵၼ်မႃး သင်ၶၢၼ်ႇႁိုဝ် သၢင်းၵျၢၼ်ႇ ဢၼ်ၵူၼ်းထဝ်ႈၵူၼ်းၵႄႇလႄႈ ၼႂ်းလိၵ်ႈၼႂ်းၵျၢမ်း တႅမ်ႈဝႆႉမႃး ပၢၼ်သိုပ်ႇပၢၼ်ၼၼ်ႉတႄႉဝႃႈ ၽူႈမၢၵ်ႈၵူၼ်းမီးလူင်ၵေႃႉၼိုင်ႈ ၶႂ်ႈမီးလုၵ်ႈလႄႈ ၵေႃႈယွၼ်းသူးပူႇသေႃႇဢဝ်တီႈ ၶုၼ်တႃဝၼ်းလႄႈ ၶုၼ်လိူၼ်။ ႁိုင်လၢႆပီၵေႃႈ ယင်းပႆႇမီးထႅင်ႈ။ ၽူႈမၢၵ်ႈၵူၼ်းမီးၼၼ်ႉ ၼင်ႇဢဝ်ၶဝ်ႈသၢၼ် သၢဝ်းၼမ်ႉၸဵတ်းသီသေ ႁုင်သုၵ်းယဝ်ႉ ႁူမ်ႈတင်းမၢၵ်ႇမႆႉမၢၵ်ႇတွၵ်ႇ လူႇတၢၼ်းထႅင်ႈ။ ႁႂ်ႈတိုင်ႈပႃးသဵင်ၽဵင်းၵႂၢမ်းဝၢၼ်ႁူသေ ဢထိထၢၼ်ႇယွၼ်းသူးလီငၢမ်းယဝ်ႉ ၸင်ႇလႆႈလုၵ်ႈၸၢႆးမႃးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ထမ်ႇမပႃႇလၵုမႃႇရ။ ထမ်ႇမပႃႇလၵုမႃႇရၼႆႉ ပဵၼ်ၵူၼ်းၵတ်ႉၶႅၼ်ႇလၵ်းလႅမ် ၸင်ႇမီးၸိုဝ်ႈသဵင်ႁူင်လိုဝ်းၵႂၢင်ႈၵႆ ႁဵတ်းႁႂ်ႈၶုၼ်သၢင်လူင်ၵပ်ႉပိလႃႉ လူင်းမႃးၶဵင်ႇတႃႉ ၼမ်ႉၵတ်ႉပိၺ်ႇၺႃႇတၢင်းႁူႉမၼ်းၸၢႆး။ တႃႉၵၼ်ပႃးဝႃႈ ၽႂ်ၵၢၼ်ႉသုမ်း တေလႆႈတတ်းႁူဝ်သေ လူႇတၢၼ်းဝႃႈၼႆ။ လွင်ႈၶဵင်ႇတႃႉၵၼ်ၼၼ်ႉ ႁဵတ်းၶၢဝ်းယၢမ်း 7 ဝၼ်း။ ထမ်ႇမပႃႇလၵုမႃႇရ ၽူႈၵတ်ႉၶႅၼ်ႇၼၼ်ႉၼႆၵေႃႈ တွပ်ႇလႆႈၵႂၢမ်းထၢမ်ၵူႈဢၼ်လႄႈ လိုၼ်းသုတ်းမႃး ၶုၼ်သၢင်လူင်ၵပ်ႉပိလႃႉ ၵေႃႉၶဵင်ႇတႃႉၼၼ်ႉ ၵႃႈလႆႈယွမ်းၵၢၼ်ႉတတ်းႁူဝ်။ ၵူၺ်းၵႃႈ ႁူဝ်သၢင်လူင်ၼၼ်ႉ ဢဝ်ဝၢင်းတီႈလႂ်ၼႆၵေႃႈ ပဵၼ်ၾႆးလၢမ်းမႆႈ။ ၵွပ်ႈၼႆ မၼ်းၸဝ်ႈၸူးသင်ႇဝႆႉဝႃႈ ဝၢႆးသေမၼ်းၸဝ်ႈတတ်းႁူဝ်ယဝ်ႉ ႁႂ်ႈလုၵ်ႈယိင်းမၼ်းၸဝ်ႈ ၸိူဝ်းပဵၼ်ၸဝ်ႈယိင်းၸၼ်ႇတရႃႇ ၸဵတ်းၼၢင်း ဢဝ်ပုၼ်ႈၽွၼ်းပၼ်ပုတ်ႈၵၼ် ႁပ်ႉပုၼ်ႈၽွၼ်း ႁွပ်ႇဢုမ်ႈႁူဝ်မၼ်းၸဝ်ႈဝႆႉ ၼိုင်ႈၼၢင်းလႂ် 1 ဝၼ်း။ ၵူၺ်းၵႃႈ ၼင်ႇဝႃႈ 1 ဝၼ်းမိူင်းၽီ 1 ပီမိူင်းၵူၼ်းၼႆလႄႈ ၶၢဝ်းယၢမ်းႁပ်ႉပုၼ်ႈၽွၼ်းတဵမ်သေ ဢၼ်ၸဝ်ႈယိင်းၶဝ် လႅၵ်ႈလၢႆႈပုတ်ႈၵၼ် ဢုမ်ႈႁူဝ်ၶုၼ်သၢင်ၼၼ်ႉ ၸင်ႇမၵ်းမၼ်ႈဝႃႈ ၽွင်းမႁႃႇသင်ၶၢၼ်ႇ မႁႃႇသူင်ၵရၢၼ်း မႁႃႇသၢင်းၵျၢၼ်ႇ ပီၵဝ်ႇမူတ်းသဵင်ႈသေ လႅၵ်ႈလၢႆႈၶၢႆႉၸူးပီမႂ်ႇဝႃႈၼႆ။ ၸဝ်ႈယိင်းၸဵတ်းၼၢင်း လုၵ်ႈၶုၼ်သၢင်လူင်ၼၼ်ႉတႄႉပဵၼ် ၼိုင်ႈ ၼၢင်းထုင်ႇသထေႇဝီႇ၊ သွင် ၼၢင်းရႃႇၵုတ်ႉတေႇဝီႇ၊ သၢမ် ၼၢင်းၶူဝ်းရႃႇၶတေႇဝီႇ၊ သီႇ ၼၢင်းၵီႇရိၼီႇထေႇဝီႇ၊ ႁႃႈ ၼၢင်းမုၼ်းထႃးထေႇဝီႇ၊ ႁူၵ်း ၼၢင်းၵိမိထႃးထေႇဝီႇ၊ ၸဵတ်း ၼၢင်းမႁူဝ်ထေႃးရထေႇဝီႇ။ ၶၢဝ်းယၢမ်းဢၼ်ၶၢႆႉၸွမ်းလုၵ်ႈလိူၼ်တႃဝၼ်းသေ လႅၵ်ႈလၢႆႈၸူးၵၼ်ၽွင်းတဵမ်ပီၼၼ်ႉၵေႃႈ ပီလႂ်ပီၼၼ်ႉ ၸိုဝ်ႈသဵင်ပီမႂ်ႇၵေႃႈ တိုၼ်းပႃးၸိုဝ်ႈၼၢင်းသူင်ၵရၢၼ်းတင်းၸဵတ်းၼၢင်း။ ပီႈၼွင်ႉထႆးတႆး ၸိူဝ်းယုမ်ႇယမ်ယွမ်းႁပ်ႉလွင်ႈပီမႂ်ႇသၢင်းၵျၢၼ်ႇၼႆႉၵေႃႈ ပေႃးထိုင်ၶၢဝ်းလႅၵ်ႈလၢႆႈရႃႇသီႇပီသဵင်ႈၼႆၸိုင် ဢွၼ်ၵၼ်လဵၼ်ႈၼမ်ႉ ႁူတ်းၼမ်ႉၵၼ် ၵတ်းၵတ်းယဵၼ်ယဵၼ်။ လုၵ်ႈလၢၼ်ၸူဝ်းၵၼ်ၵႂႃႇၵၼ်ႇတေႃး သုၵ်ႈႁူဝ်သၢႆၵဝ်ႈ လၢင်ႉတိၼ်လၢင်ႉမိုဝ်းပၼ်ပေႃႈထဝ်ႈမႄႈၵႄႇၽႂ်မၼ်း၊ ဢွၼ်ၵၼ်ၵႂႃႇလၢင်ႉဝတ်ႉဝႃးၽႃသိူဝ်ႇ ႁဵတ်းၵၢၼ်ၵုသူဝ်ႇတၢင်းလီ လွင်ႈသွမ်ႈသၢၼ်သင်ႇၶၸဝ်ႈ ႁဵတ်းၶဝ်ႈမုၼ်းႁေႃႇတွင်ၵူၺ်ႈ လူႇႁိူၼ်းတႂ်ႈႁိူၼ်းၼိူဝ် ၼႂ်းဝၼ်းသၢင်းၵျၢၼ်ႇ။ ၵွပ်ႈၼႆလႄႈ ၽွင်းၶၢဝ်းသၢင်းၵျၢၼ်ႇၼႆႉ ၽႂ်ယူႇတီႈလႂ်ၵေႃႈ ဢွၼ်ၵၼ်ပွၵ်ႈၶိုၼ်းႁိူၼ်းယေးၽႂ်မၼ်း ၵိၼ်လူႇမူၼ်ႈသိူဝ်းၸွမ်းမုင်ႉႁေႃႁိူၼ်း။ ပေႃႈထဝ်ႈမႄႈၵႄႇၵေႃႈ ဢွၼ်ၵၼ်ပၼ်ၽွၼ်းလီမင်ႇၵလႃႇလုၵ်ႈလၢၼ် ၼႂ်းဝၼ်းပီမႂ်ႇ။ လိူဝ်သေၼၼ်ႉ ပေႃးပဵၼ်ဝဵင်းယႂ်ႇဝဵင်းလူင် ၸိုဝ်ႈသဵင်လိုဝ်းလင် ၼႂ်းမိူင်းတႆးမိူင်းထႆးၵေႃႈ ၽွင်းဝၢၼ်ႈမိူင်းလီ ဢမ်ႇမီးၽေးသင်ၼၼ်ႉ ဢွၼ်ၵၼ်ၸတ်းပွႆးမူၼ်ႈသိူဝ်းႁူတ်းၼမ်ႉၵၼ် ထိုင်တီႈၵူၼ်းၼွၵ်ႈမိူင်းၼႂ်းမိူင်း ဢႅဝ်ႇယဵမ်ႈတွင်ႈတဵဝ်း လဵပ်ႈႁဵၼ်းၾိင်ႈထုင်းလဵၼ်ႈၼမ်ႉသၢင်းၵျၢၼ်ႇ ထိုင်တီႈၸိုဝ်ႈသဵင်လိုဝ်းလင်လုမ်ႈၾႃႉ။ ယႃႇၵိၼ်မဝ်းမဵင်းၵျေႃႇလူၼ်ႉ၊ ယႃႇလိုမ်းဝူၼ်ႉတူၺ်းလူပႃးသၢႆၸႂ်။ ၵႂႃႇလဵၼ်ႈၼမ်ႉလဵၼ်ႈၼွင်ၵေႃႈ ႁႂ်ႈမေႃၾၢင်ႉၵူဝ်ပဵၼ်ၽေးၵိုင်ႉၵၢင်ႉလွင်ႈၸူမ်ၼမ်ႉတၢႆ။ သၢႆၸႂ်ၵူၼ်းၼႆႉ ၶၢတ်ႇယဝ်ႉဢမ်ႇၸၢင်ႈဢဝ်ၶိုၼ်းလႆႈ။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ ပွင်ႇၵႂၢမ်းလွင်ႈ ၶေႃႈလၢၵ်ႇလၢႆး ၼႂ်းပၵ်းပိူင်ၵူၼ်းမိူင်းႁၢပ်ႇၵၢၼ်သိုၵ်း ပီ 2025 ၼႆၼၼ်ႉၶႃႈဢေႃႈ။ မိူဝ်ႈဝၼ်းထီႉ 23 လိူၼ်ၸၼ်ႇၼဝႃႇရီႇ ပီ 2025 ၼႆႉ သိုၵ်းမၢၼ်ႈပိုၼ်ၽၢဝ်ႇဢွၵ်ႇဝႆႉပဵၼ်တၢင်းၵၢၼ် ၵဵဝ်ႇလူၺ်ႈ ပၵ်းပိူင်ၵူၼ်းမိူင်းႁၢပ်ႇၵၢၼ်သိုၵ်း ပီ 2025။ တီႈၼႂ်းပၵ်းပိူင်ၼၼ်ႉ မီး 10 တွၼ်ႈ မတ်ႉတႃ 59 ဢၼ်၊ ပိူင်ဢၼ်ၵွင်ႉႁွႆႈၸွမ်း မီး 12 ဢၼ်၊ ပဵၼ်သင်လၢႆလၢႆ မီးၸိူင်ႉႁိုဝ်ၽွင်ႈ ဢၼ်ပႃးၼႂ်းပၵ်းပိူင်လႄႈ ဢၼ်ၶဝ်ႁဵတ်းယူႇသမ်ႉ မီးလွင်ႈပိူင်ႁွႆႈၵၼ်ၸိူင်ႉႁိုဝ်ၽွင်ႈ။ ၶႃႈႁဝ်း ၼၢင်းငိုၼ်းႁွမ် ၵဵပ်းႁွမ်တွမ်တႅမ်ႈဝႆႉသေ ၸၢႆးယွတ်ႈၶမ်းလႄႈ ယိင်းသဵဝ်ႈၶၢဝ် တေႁူမ်ႈၵၼ်ႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ သင်ဝႃႈ ၵၢၼ်ၵႅတ်ႇၶႄၸိုင်ႈမိူင်းလႄႈ ၵၢၼ်ႁူမ်ႇလူမ်ႈ တူဝ်မိူင်းမၢၼ်ႈပတ်းပိုၼ်ႉ ဢမ်ႇၼၼ် ပိုၼ်ႉတီႈမၢင်တီႈ ယူႇဝႆႉၼႂ်းငဝ်းလၢႆးၶိုၵ်ႉၶၵ်ႉၼႆၸိုင် ၵူၼ်းၸိူဝ်းဢႃယုထူၼ်ႈတဵမ် တႃႇႁၢပ်ႇၵၢၼ်သိုၵ်းတင်းသဵင်ႈ တေလႆႈၵႂႃႇႁၢပ်ႇၵၢၼ်သိုၵ်းဝႃႈၼႆဝႆႉ။ လိူဝ်ၼၼ်ႉဢမ်ႇၵႃး တီႈၼႂ်းတွၼ်ႈ 9 မၢတ်ႉတႃႇ 49 ၵၢၼ်သူၼ်းတုမ်သိုၵ်းၼၼ်ႉ ပႃးဝႆႉဝႃႈ ၵူၼ်းၸိူဝ်းယၢမ်ႈႁၢပ်ႇၵၢၼ်သိုၵ်းယဝ်ႉၵေႃႈ သင်ဝႃႈလူဝ်ႇမႃးၸိုင် တေလႆႈၶဝ်ႈႁၢပ်ႇၵၢၼ်သိုၵ်းထႅင်ႈၼႆယဝ်ႉ။ တီႈၼႂ်းပၵ်းပိူင်ၼၼ်ႉ တႅမ်ႈဝႆႉဝႃႈ သင်ဝႃႈၵၢၼ်ၵႅတ်ႇၶႄၸိုၼ်ႈမိူင်းလႄႈ ၵၢၼ်ႁူမ်ႇလူမ်ႈ တူဝ်မိူင်းမၢၼ်ႈပတ်းပိုၼ်ႉ ဢမ်ႇၼၼ် ပိုၼ်ႉတီႈမၢင်တီႈ ယူႇဝႆႉၼႂ်းငဝ်းလၢႆး ၶိုၵ်ႉၶၵ်ႉၸိုင် တႃႇတေႁွင်ႉၵူၼ်းၸိူဝ်းဢႃႇယုထူၼ်ႈတဵမ် တႃႇႁၢပ်ႇၵၢၼ်သိုၵ်းတင်းသဵင်ႈ ဢမ်ႇၼၼ် ၵမ်ႈၽွင်ႈ ၵူၼ်းၸိူဝ်းႁၢပ်ႇၵၢၼ်သိုၵ်းယဝ်ႉတင်းသဵင်ႈ ဢမ်ႇၼၼ် ၵမ်ႈၽွင်ႈၵႂႃႇႁၢပ်ႇၵၢၼ်သိုၵ်းၼၼ်ႉ လူင်ပွင်ၸိုင်ႈမိူင်းႁူမ်ႈတုမ် တေဢွၵ်ႇၶေႃႈပူင် ၵၢၼ်သူၼ်းတုမ်သိုၵ်း ၸွမ်းၼင်ႇပိုၼ်ႉတီႈ ဢၼ်ၵဵဝ်ႇၶွင်ႈ။ ၽွင်းၼၼ်ႉ ၸုမ်းငဝ်ႈငုၼ်း တေလႆႈတမ်းဝၢင်းၼႃႈၵၢၼ်ပုၼ်ႈၽွၼ်း ၵမ်းၶၵ်ႉၶၵ်ႉပၼ်တီႈ ၸုမ်းႁွင်ႉၵၢၼ်မိူင်းၵႂႃႇႁၢပ်ႇၵၢၼ်သိုၵ်း။ ဢဝ်ၸွမ်းၼင်ႇပၵ်းပိူင် ၵူၼ်းမိူင်းႁၢပ်ႇၵၢၼ်သိုၵ်းဝႃႈၸိုင် တႃႇတေႁွင်ႉၵူၼ်းမိူင်းၵႂႃႇႁၢပ်ႇၵၢၼ်သိုၵ်းၼၼ်ႉ ၶွတ်ႇၽွတ်ႈဝႆႉယူႇလၢႆၸၼ်ႉ မိူၼ်ၼင်ႇ ၸၼ်ႉငဝ်ႈငုၼ်း ၼေႇပျီႇတေႃႇ တိူင်းလႄႈၸႄႈမိူင်း ၼႃႈလိၼ်ဢုပ်ႉပိူင်ႇၽွင်းငမ်းတူဝ်ၵဝ်ႇ ၸႄႈတွၼ်ႈ ၸႄႈဝဵင်း တေႃႇပေႃးထိုင် ၸၼ်ႉမူႇဝၢၼ်ႈ ပွၵ်ႉ ၸိူဝ်းတေလူင်းၼႂ်းပိုၼ်ႉတီႈသေ ၵဵပ်းသဵၼ်ႈမၢႆပၼ်ၸိူဝ်းၼႆႉ။ ၼႂ်းၼၼ်ႉ ၽွင်းလူင်ၽၢႆႇၵႅတ်ႇၶႄ ႁူဝ်ပဝ်ႈ ၸုမ်းငဝ်ႈငုၼ်း လိူဝ်ၼၼ်ႉ ၸွမ်းၼင်ႇႁွင်ႈၵၢၼ်ၽွင်းလူင် ဢၼ်လႂ်ဢၼ်ၼၼ်ႉသေ တေမီးပႃးၽွင်းလူင် ၸွမ်ၽၢႆႇတပ်ႉသိုၵ်း ၸွမ်ၽၢႆႇပၢႆးသိုၵ်း ၸွမ်ၽၢႆႇၾိင်ႈပၵ်းပိူင်သိုၵ်း ၽူႈၵုမ်းၽၢႆႇၸီႉသင်ႇ တပ်ႉပႂ်ႉလႅၼ်လိၼ်လႄႈ ပျီႇတူႉၸိတ်ႉ ၸိူဝ်းၼႆႉ။ ၼႂ်းတွၼ်ႈ 4 ၵဵဝ်ႇၵပ်းလွင်ႈၵၢၼ်ၵဵပ်းသဵၼ်ႈမၢႆ တင်းတၢင်ႇသဵၼ်ႈမၢႆ မၢႆၾၢင်ၼၼ်ႉတႄႉ ပဵၼ်သုၼ်ႇၽူႈဢွၼ်ႁူဝ်ဝၢၼ်ႈ ၽူႈဢွၼ်ႁူဝ်ပွၵ်ႉၶဝ်သေ ႁဵတ်းသၢင်ႈဝႆႉ။ ၽူႈၵွၼ်းဝၢၼ်ႈ ၽူႈၵွၼ်းပွၵ်ႉၶဝ် တေလႆႈလူင်းၼႂ်းပိုၼ်ႉတီႈသေ ၵဵပ်းသဵၼ်ႈမၢႆ ၵူၼ်းၸိူဝ်းဢႃႇယုထူၼ်ႈတဵမ် တႃႇႁၢပ်ႇၵၢၼ်သိုၵ်း။ တေလႆႈဢဝ်သဵၼ်ႈမၢႆ ဢၼ်ၵဵပ်းလႆႈဝႆႉၸိူဝ်းၼၼ်ႉ တၢင်ႇထိုင်တီႈၸုမ်းၸႄႈဝဵင်း ၸွမ်းၼင်ႇဝၼ်းဢၼ်မၵ်းမၼ်ႈဝႆႉၵူႈပီ ပႃးဝႆႉၼင်ႇၼႆ။ ဢၼ်လီပႅၵ်ႇၸႂ်ထႅင်ႈဢၼ်ၼိုင်ႈတႄႉ ၼႂ်းပၵ်းပိူင်ၼၼ်ႉ တႅမ်ႈဝႆႉဝႃႈ ဝၼ်းထီႉ 1 လိူၼ်တီႇသႅမ်ႇပႃႇၵူႈပီ ၽူႈၵွၼ်းဝၢၼ်ႈ ၽူႈၵွၼ်းပွၵ်ႉၶဝ် တေလႆႈလူင်းၵဵပ်းသဵၼ်ႈမၢႆ ၵူၼ်းၸိူဝ်းဢႃႇယုထူၼ်ႈတဵမ် တႃႇႁၢပ်ႇၵၢၼ်သိုၵ်း ဝႃႈၼႆသေတႃႉ တင်ႈတႄႇသိုၵ်းမၢၼ်ႈပိုၼ်ၶၢဝ်ႇမၢႆမီႈႁၢပ်ႇၵၢၼ်သိုၵ်းၼႆႉမႃး တေႃႇထိုင်ယၢမ်းလဵဝ် ၼႂ်းၶၢဝ်းတၢင်းပီပၢႆၵူၺ်း သိုၵ်းမၢၼ်ႈဢဝ်ၵူၼ်းမိူင်းၵႂႃႇၽိုၵ်းၵၢၼ်သိုၵ်း 11 ၸုပ်ႈယဝ်ႉ။ ယၢမ်းလဵဝ် ၵဵပ်းသဵၼ်ႈမၢႆတႃႇၽိုၵ်းၵၢၼ်သိုၵ်း ၸုပ်ႈထီႉ 12 ယူႇယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၼႂ်းၸႄႈဝဵင်းၵေႃႉမူး တိူင်းတႃႈၵုင်ႈ ၵေႃႉၼိုင်ႈလၢတ်ႈဝႃႈ တေႃႈၼင်ႇပၵ်းပိူင်ဢၼ်မီးဝႆႉယၢမ်းလဵဝ်ၼႆႉၵူၺ်း ၽူႈၵွၼ်းဝၢၼ်ႈ ၽူႈၵွၼ်းပွၵ်ႉၶဝ် ပေႃးထႆၵိၼ်ငိုၼ်းၵူၼ်းမိူင်းၼႃႇယဝ်ႉ။ သင်ဝႃႈပၵ်းပိူင် ၼီႈဢုပတေႇ တိူဝ်းတႅတ်ႈမႃးလိူဝ်ၼႆႉထႅင်ႈၸိုင် မိူၼ်ၵၼ်တင်းၼမ်ႉဢၼ်မီးၼႂ်းၽႃႇမိုဝ်းၶဝ်ၵူၺ်း၊ ၶဝ်ယွၼ်းသင်ၵေႃႈလႆႈပၼ် လွၵ်ႇၸိူင်ႉႁိုဝ်ၵေႃႈလႆႈၵူဝ် ဢမ်ႇၸၢင်ႈတၵ်ႉသဵင်သင် ဝႃႈၼႆ။ တီႈၼႂ်းပၵ်းပိူင်တွၼ်ႈ 5 ပႃးဝႆႉဝႃႈ ၵဵဝ်ႇလူၺ်ႈၵၢၼ်လူတ်းယွၼ်ႇပၼ်ၶၢဝ်းယၢမ်းႁၢပ်ႇၵၢၼ်သိုၵ်း သုတ်းၶၢႆႉၶၢဝ်းယၢမ်း ပူတ်းပွႆႇပၼ်တႃႇႁၢပ်ႇၵၢၼ်သိုၵ်းၸိူဝ်းၼႆႉ ယိုၼ်ႈတၢင်ႇလႆႈယူႇ၊ ၵူၺ်းၵႃႈ တေၵူတ်ႇထတ်းၵႂႃႇ ၵမ်းၸၼ်ႉၸၼ်ႉ တေႃႇထိုင်ၸၼ်ႉငဝ်ႈငုၼ်း ဝႃႈၼႆ။ တီႈၼႂ်းပၵ်းပိူင် ၼီႈဢုပတေႇ မၢတ်ႉတႃ 50 ၼၼ်ႉသမ်ႉ တႅမ်ႈဝႆႉဝႃႈ ၵူၼ်းၸိူဝ်းထုၵ်ႇၵူတ်ႇထတ်းယဝ်ႉၼၼ်ႉၵူၺ်း တေလႆႈၵႂႃႇႁၢပ်ႇၵၢၼ်သိုၵ်း။ ၵူၺ်းၵႃႈ သင်ဝႃႈဢဝ်ၶေႃႈဢၢင်ႈပၢႆးယူႇလီ ၶေႃႈဢၢင်ႈတၢင်ႇပိူင်သေ ယိုၼ်ႈလိၵ်ႈတၢင်ႇယွၼ်း ႁႂ်ႈဢီးလူ ဝၢင်းပွႆႇၶၢမ်ႈပၼ် ယႃႇႁႂ်ႈလႆႈႁၢပ်ႇၵၢၼ်သိုၵ်း လူတ်းယွၼ်ႇပၼ်ၶၢဝ်းယၢမ်းႁၢပ်ႇၵၢၼ်သိုၵ်း သုတ်းၶၢႆႉၶၢဝ်းယၢမ်းႁၢပ်ႇၵၢၼ်သိုၵ်း ၸိူဝ်းၼႆႉသေၶေႃႈၶေႃႈၸိုင် ၵွၼ်ႇပႆႇလႆႈၶေႃႈႁပ်ႉႁွမ်းတီႈၸုမ်းငဝ်ႈငုၼ်းၼၼ်ႉ ဢမ်ႇမီးသုၼ်ႇဢွၵ်ႇၼွၵ်ႈမိူင်း တီႈၼႂ်းပၵ်းပိူင် ၼီႈဢုပတေႇ မၢတ်ႉတႃ 51 ပႃးဝႆႉၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းႁဵတ်းၵၢၼ်သိုဝ်ႉၶၢႆ ဝႂ်ၶိူင်ႈမိၼ်ၵေႃႉၼိုင်ႈလၢတ်ႈဝႃႈ လွင်ႈၼႆႉတုမ်ႉယွၼ်ႈထိုင်ၵူၼ်းၼုမ်ႇၸိူဝ်းတေဢွၵ်ႇၼွၵ်ႈမိူင်း ပဵၼ်ဢၼ်လီလႆႈမႆႈၸႂ်။ မိူၼ်တေႃႈလဵဝ်ၵေႃႈ တီႈဝၢင်းၶိူင်ႈမိၼ်ၼႆႉ မီးသဵၼ်ႈတၢင်းလၢႆတၢင်း ဢမ်ႇၶဝ်ႈတၢင်းၵၢၼ်တင်းၼမ်။ သိုၵ်းမၢၼ်ႈႁဵတ်းၼႆႉ ယိင်ႈၶႅၼ်းထုၵ်ႇၸႂ်ၼၢႆးၼႃႈပွႆးၸႃးၶဝ် ထၢင်ႇႁၢင်ႈယွၼ်းငိုၼ်းၼမ် ငဝ်းလၢႆး ၶႅၼ်းတေႁၢႆႉႁႅင်းမႃးထႅင်ႈၵူၺ်း ဝႃႈၼႆ။ ၼႂ်းပၵ်းပိူင်တွၼ်ႈ 6 သမ်ႉပႃးဝႆႉဝႃႈ သင်ဝႃႈႁူဝ်ၼပ်ႉၵူၼ်းၵႂႃႇႁၢပ်ႇၵၢၼ်သိုၵ်း လူၺ်ႈၵၢင်ၸႂ်ၸဝ်ႈၵဝ်ႇၸိူဝ်းၼၼ်ႉ ဢမ်ႇတဵမ်ၸွမ်းၼင်ႇတမ်းဝၢင်းဝႆႉၸိုင် ၸုမ်းၸႄႈဝဵင်းတေလႆႈၸႂ်ႉလွၵ်းလၢႆးၸူၵ်းမႄးသေလိူၵ်ႈ ဢမ်ႇၼၼ် တေလိူၵ်ႈဢဝ်ၵႂႃႇလၢႆးတၢင်းဢၼ်ငဝ်ႈငုၼ်းတမ်းဝၢင်းဝႆႉပၼ်။ လိူဝ်ၼၼ်ႉဢမ်ႇၵႃး ၼႂ်းမုင်ႉႁေႃႁိူၼ်းၼိုင်ႈလင်ၼႆႉ သင်ဝႃႈမီးၵူၼ်းဢႃႇယုတဵမ် တႃႇၵႂႃႇႁၢပ်ႇၵၢၼ်သိုၵ်း ၼမ်လိူဝ်သေၼိုင်ႈၵေႃႉၸိုင် ၸိူဝ်းၵိုတ်းဝႆႉၼၼ်ႉၵေႃႈ တေလႆႈပၼ်ႇပုတ်ႈၵၼ်သေ ၵႂႃႇႁၢပ်ႇၵၢၼ်သိုၵ်း။ မိူဝ်ႈၽွင်းမွၵ်ႇႁွင်ႉဢႃႇယုတဵမ် တႃႇႁၢပ်ႇၵၢၼ်သိုၵ်း ၵႂႃႇသႂ်ႇသဵၼ်ႈမၢႆ တၢင်ႇမၢႆၾၢင် မၢတ်ႈပုင်ႇတိၼ်ႇ သၢႆယိုၼ်းတူၼ်းၼၼ်ႉ သင်ဝႃႈၵူၼ်းၵေႃႉၺႃးႁွင်ႉၸိုဝ်ႈ ဢမ်ႇၵႂႃႇသႂ်ႇသဵၼ်ႈမၢႆ ဢမ်ႇပွင်ႇၶၢဝ်ႇၸိုင် ၸုမ်းၸၼ်ႉၸႄႈဝဵင်း တေၵႂႃႇၵူတ်ႇထတ်းၵူၼ်းၼႂ်းႁိူၼ်း ဝႃႈၼႆ။ သင်ဝႃႈၵူၼ်းၵေႃႉၺႃးႁွင်ႉၸိုဝ်ႈ ဢမ်ႇၵႂႃႇသႂ်ႇသဵၼ်ႈမၢႆလႆႈၸိုင် ၵူၼ်းၼႂ်းၼႃႈႁိူၼ်း တေလႆႈၵႂႃႇလၢတ်ႈၼႄလွင်ႈတၢင်း တေလႆႈဢဝ်ပႃးသၢၵ်ႈသေႇလၵ်းထၢၼ်ဝႃႈ ၵႂႃႇမီးတီႈလႂ် မိူင်းလႂ် ၸိူဝ်းၼႆႉသေ တေလႆႈသႂ်ႇသဵၼ်ႈတၢၼ်းတၢင်ႇဝႆႉ ဝႃႈၼႆ။ သင်ဝႃႈၵူၼ်းၼႂ်းႁိူၼ်းၵေႃႈ ဢမ်ႇတၢင်တူဝ်သေ ၵႂႃႇသႂ်ႇပၼ်သဵၼ်ႈမၢႆၸိုင် ဢမ်ႇၼၼ် ဢမ်ႇဢဝ်သၢၵ်ႈသေႇလၵ်းထၢၼ် ဢၼ်တဵမ်ထူၼ်ႈ ၵႂႃႇတၢင်ႇၼႄလႆႈၸိုင် တေမၵ်းမၼ်ႈဝႃႈ ငိူင်ႉပၢႆႈ ပၵ်းပိူင်ၵူၼ်းမိူင်းႁၢပ်ႇၵၢၼ်သိုၵ်း ပူၼ်ႉပႅၼ်ပၵ်းပိူင် ဝႃႈၼႆ။ ၵူၺ်းၵႃႈ တေလႆႈၺႃးတၢမ်ႇတၢင်းၽိတ်းၸိူင်ႉႁိုဝ်ၼႆၼၼ်ႉတႄႉ ဢမ်ႇလၢတ်ႈပႃးဝႆႉ။ လိူဝ်ၼၼ်ႉ တီႈၼႂ်းပၵ်းပိူင်ပႃးဝႆႉဝႃႈ ပၵ်းပိူင်ၵူၼ်းမိူင်းႁၢပ်ႇၵၢၼ်သိုၵ်းမိူင်းမၢၼ်ႈ ဢိၵ်ႇတင်းၵူႈမိူင်းမိူင်းၸိူဝ်းၼႆႉ တေဝႆႉပဵၼ်ပၢႆးၽႃႇသႃႇလိၵ်ႈလၢႆး လၵ်းသုတ်ႇဢၼ်ၼိုင်ႈသေ ပုင်သွၼ်ပၼ်ၵႂႃႇတီႈၼႂ်းႁူင်းႁဵၼ်း ဝႃႈၼႆထႅင်ႈ။ ၼႂ်းပၵ်းပိူင်မၢတ်ႉတႃ 59 တႅမ်ႈဝႆႉဝႃႈ ၼင်ႇႁိုဝ်ပၵ်းပိူင်ႁၢပ်ႇၵၢၼ်သိုၵ်း ၼႂ်းမိူင်းၼွၵ်ႈမိူင်း ႁွင်ႈၵၢၼ်ၽွင်းလူင်ၽၢႆႇၵႅတ်ႇၶႄ တေႁွတ်ႈၽႅဝ်ၵႂႃႇထိုင် ၼႂ်းၵႄႈၵၢင်ၵူၼ်းတင်းၼမ်ၼၼ်ႉ တေလႆႈပုင်သွၼ် တႄႇဢဝ်ၼႂ်းႁူင်းႁဵၼ်းၵႂႃႇ။ တႃႇတေပုင်သွၼ်ၵႂႃႇလႆႈၼႂ်းႁူင်းႁဵၼ်းၼၼ်ႉၵေႃႈ ႁွင်ႈၵၢၼ်ၽွင်းလူင် ၸိူဝ်းၵဵဝ်ႇၶွင်ႈ တေလႆႈႁူမ်ႈၵၼ်ႁဵတ်းသၢင်ႈၵႂႃႇ ဝႃႈၼႆ။ ပၵ်းပိူင်တွၼ်ႈ 8 သမ်ႉ လၢတ်ႈဝႆႉလွင်ႈ သုၼ်ႇလႆႈၸၢမ်ပူၺ်ၶွင်ၵူၼ်းမိူင်း ၸိူဝ်းႁပ်ႉၵၢၼ်သိုၵ်း။ ၵၢၼ်လူင်ပွင်ၸိုင်ႈၵေႃႈ တေလႆႈႁပ်ႉၵၢၼ်သိုၵ်း။ ၶၢဝ်းယၢမ်းႁပ်ႉၵၢၼ်သိုၵ်းၼၼ်ႉ တေဢဝ်မႃးႁူမ်ႈသႂ်ႇလေႃး ၼႂ်းၶၢဝ်းယၢမ်းပဵၼ်ၽူႈႁပ်ႉၵၢၼ်လူင်ပွင်ၸိုင်ႈ။ ၵူၺ်းၵႃႈ ငိုၼ်းလိူၼ်လႄႈ သုၼ်ႇလႆႈၸၢမ်ပူၺ်တႄႉ တေလႆႈလိူၵ်ႈဢဝ်ဢၼ်ၼိုင်ႈၵူၺ်း ဝႃႈၼႆ။ ၼႂ်းတွၼ်ႈ 8 မၢတ်ႉတႃ 44 တႅမ်ႈဝႆႉဝႃႈ သင်ဝႃႈၵူၼ်းႁဵတ်းၵၢၼ်ၼိုင်ႈၵေႃႉ လႆႈၵႂႃႇႁပ်ႉၵၢၼ်သိုၵ်း ၸိုင် ငိုၼ်းလိူၼ် ၵႃႈႁႅင်းၸိူဝ်းၼႆႉ တေလူၺ်ႈၸၢမ်ပူၺ်ၸွမ်းၼင်ႇ ပၵ်းပိူင်ႁွင်ႈၵၢၼ်ၽွင်းလူင် ဢၼ်ၵဵဝ်ႇၶွင်ႈ တမ်းဝၢင်းဝႆႉပၼ် ဝႃႈၼႆ။ ၼႂ်းၼၼ်ႉ ၸႂ်ႉၶေႃႈၵႂၢမ်းဝႆႉဝႃႈ ၵူၼ်းႁဵတ်းၵၢၼ်ၼႆၵူၺ်း၊ ဢမ်ႇလၢတ်ႈပႃးဝႃႈ ၵူၼ်းႁဵတ်းၵၢၼ်သုၼ်ႇလဵဝ်ၼႆသေတႃႉ ၶႂ်ႈမၢႆထိုင် ၵူၼ်းႁဵတ်းၵၢၼ်သုၼ်ႇလဵဝ်ၵူၺ်း ဝႃႈၼႆ။ သင်ဝႃႈ ၶၢဝ်းယၢမ်းႁပ်ႉၵၢၼ်သိုၵ်း ၵူၼ်းႁဵတ်းၵၢၼ်တဵမ်သေ တေပွၵ်ႈၵႂႃႇႁဵတ်းၵၢၼ်ၶိုၼ်းတီႈၵဝ်ႇ ဢမ်ႇၼၼ် သင်တီႈၵၢၼ်ၵဝ်ႇ မီးလွင်ႈယၢပ်ႇၽိုတ်ႇ တႃႇတေႁပ်ႉႁဵတ်းၵၢၼ်ၶိုၼ်းၼႆၸိုင် ၸုမ်းငဝ်ႈငုၼ်းတင်း ႁွင်ႈၵၢၼ်ၽွင်းလူင် ၽၢႆႇၵူၼ်းႁဵတ်းၵၢၼ် ႁႃပၼ်ၵၢၼ်ဢၼ်မိူၼ်ၵၼ်ၶိုၼ်းတီႈၵဝ်ႇ ဝႃႈၼႆ။ ၽူႈတၢင်ၼႃႈၵေႃႉၼိုင်ႈလၢတ်ႈဝႃႈ ၵူၼ်းႁဵတ်းၵၢၼ်သုၼ်ႇလဵဝ်ၶဝ် တေၸၢင်ႈႁပ်ႉလွင်ႈယၢပ်ႇ ယွၼ်ႉလွင်ႈၸိူဝ်းၼႆႉ။ သင်ဝႃႈ ၵူၼ်းႁဵတ်းၵၢၼ်ၵေႃႉၼိုင်ႈ ဢမ်ႇၸၢင်ႈႁဵတ်းႁိုဝ်သေ လႆႈၵႂႃႇႁပ်ႉၵၢၼ်သိုၵ်း၊ ၽွင်းႁပ်ႉၵၢၼ်သိုၵ်းယဝ်ႉသေ တေပွၵ်ႈမႃးႁဵတ်းၵၢၼ်ၶိုၼ်းၼႆ တႃႇတေလႆႈၵၢၼ်ၵဝ်ႇၶိုၼ်းၼႆ တေလႆႈငူပ်ႉငီႉၵၼ်၊ တေလႆႈပႂ်ႉၶၢဝ်းယၢမ်းႁိုင်၊ မိူဝ်ႈၵႂႃႇၵေႃႈယၢပ်ႇ မိူဝ်ႈပွၵ်ႈမႃးၶိုၼ်းၵေႃႈယၢပ်ႇ ယွၼ်ႉဢမ်ႇၸႂ်ႈသဵၼ်ႈတၢင်းဢၼ်ၸဝ်ႈၵဝ်ႇလိူၵ်ႈ။ သင်ဝႃႈပဵၼ်ၵူၼ်းၵေႃႉဢၼ်ႁႃလဵင်ႉၼႃႈႁိူၼ်း ၶႅၼ်းၵိၼ်းၸႂ်ၼႃႇ ဝႃႈၼႆ။ ပၵ်းပိူင်ၵူၼ်းမိူင်းႁပ်ႉၵၢၼ်သိုၵ်းၼႆႉ မီးဝႆႉၸဵမ်မိူဝ်ႈပီ 2010။ သိုၵ်းမၢၼ်ႈၶိုၼ်းမႃးပိုၼ်ၽၢဝ်ႇမၵ်းမၼ်ႈၸႂ်ႉတိုဝ်း တႄႇဢဝ်ၼႂ်းဝၼ်းထီႉ 10 လိူၼ်ၾႅပ်ႉဝႃႇရီႇ ပီ 2024 မႃး။ ပၢင်သွၼ်ၵၢၼ်သိုၵ်း ၵူၼ်းမိူင်းႁပ်ႉၵၢၼ်သိုၵ်း ၸုပ်ႈ 1 ၼႆႉ တႄႇပိုတ်ႇမႃး မိူဝ်ႈဝၼ်းထီႉ 1 လိူၼ်ဢေႇပရႄႇ ပီ 2024 ဝႃႈၼႆ။ ၶမ်းမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃယိူင်ႈသေၵမ်း။ မႂ်ႇသုင်ၶႃႈ။